မႂ်ႇသုင်ပီမႂ်ႇၶႃႈ မႂ်ႇသုင်ပီမႂ်ႇ မႂ်ႇသုင်ပီမႂ်ႇ 1381 ၶု။ မႂ်ႇသုင်ပီမႂ်ႇၶႃႈၼေႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉမႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ၼႂ်းမၢႆၸၢၵ်ႈလၢတ်ႈ ပေႃးၽႂ်မီးၵေႃႈ ႁၵ်းဝႆႉလီလီ။ ၵူၺ်းၵႃႈ ပေႃးၽႂ်ဢမ်ႇပႆႇမီးၼႆၵေႃႈ ႁႃႁႂ်ႈလႆႈ ႁႃႁႂ်ႈမီး။ ပေႃးသူၸဝ်ႈမီး တူဝ်ၼပ်ႉၼႂ်းမၢႆၸၢၵ်ႈလၢတ်ႈ 289 789 456 635 ၸိူဝ်းၼႆႉပဵၼ်တူဝ်ၼပ်ႉမၢၵ်ႈမီး။ ပေႃးၽႂ်မီးၵေႃႈ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမၢၵ်ႈၵူၼ်းမီး။ မီးပီႈၼွင်ႉမၢင်ၵေႃႉၵေႃႈ ၵႆႉထူဝ်းမႃးဢုပ်ႇလုင်းသြႃႇဝႃႈ တူဝ်ၼပ်ႉလီ ပေႃးၵူၼ်းႁဵတ်းၵၢၼ်ၼႆႉ မၼ်းမီးလုင်းသြႃႇ။ ၸႂ်ႈ မႅၼ်ႈဢေႃႈ သူၸဝ်ႈဝႃႈၼၼ်ႉ မႅၼ်ႈဢေႃႈ။ ၵႃႈတၢၼ်ႇၼိုင်ႈ တူဝ်ၼပ်ႉလီၼႃႇ ပေႃးဢမ်ႇႁဵတ်းၵၢၼ်ၼႆ မၼ်းမီးလႆႈ။ ၵူၺ်းၵႃႈ ၵႃႈတၢၼ်ႇၼိုင်ႈ ႁဵတ်းၵၢၼ်ၵျႃႉ ၵႃႈတၢၼ်ႇၼိုင်ႈၵႆႉဢႃႈ ပေႃးတူဝ်ၼပ်ႉဢမ်ႇလီ ပေႃးမၢႆၸၢၵ်ႈလၢတ်ႈဢမ်ႇလီ ဢၼ်ၼၼ်ႉၵေႃႈ ဢမ်ႇပဵၼ်သထေးလႆႈမိူၼ်ၵၼ်ၶႃႈၼႃႇ မၼ်းပဵၼ်သထေးလႆႈ။ ႁဝ်းတေလၢတ်ႈၼႄတူဝ်ယၢင်ႇ တူဝ်တႅၵ်ႈမၼ်း မိူဝ်ႈပၢၼ်ၸဝ်ႈၾႃႉၼၼ်ႉ ပိူၼ်ႈသူင်ႇလွၼ်ႉမိူင်းၵိုင် ၵႂႃႇသွၼ်ပိင်ႇၺႃႇၼွၵ်ႈမိူင်း ၵႂႃႇသွၼ်မႃး မေႃၵႂၢမ်းဢင်းၵိတ်ႉ ဢွင်ႇလီဢင်းၵိတ်ႉၸၼ်ႉသုင် ဢွင်ႇမႃးယဝ်ႉဢႃႈ။ ပေႃးၶိုၼ်း ပေႃးပိူၼ်ႈယဝ်ႉၵျွင်းမႃးၼႆ ႁဵၼ်းယဝ်ႉမႃး လႆႈပွႆႉမႃးယဝ်ႉ။ ပေႃးႁဵၼ်းယဝ်ႉ ၶိုၼ်းမႃးယူႇၶိုၼ်းမိူင်းၵိုင် မႃးယူႇမိူင်းၵိုင် ႁဵတ်းၸိူင်ႉႁိုဝ်ၼႆ ၵူၼ်းတီႈႁဵၼ်းပိင်ႇၺႃႇၼမ်ၼႆႉ တၢင်းႁဵတ်းသမ်ႉ ၵိၼ်လဝ်ႈတင်းဝၼ်းတင်းဝၼ်းဢႃႈ၊ မဝ်းလဝ်ႈယူႇတင်းဝၼ်းတင်းဝၼ်း၊ ၵႂႃႇတၢင်းလႂ်ၵေႃႈမဝ်းလဝ်ႈ၊ ပႆတၢင်းၵေႃႈသမ်ႉပေႃး ဢိူင်ႇသၢႆႉဢိူင်ႇၶႂႃ ၵိူင်ႇသၢႆႉၵိူင်ႇၶႂႃ ၶဝ်ႈတၢင်းဢွၵ်ႇတၢင်းဢႃႈ။ ၼၼ်ႉၼႃႇ ပေႃးပဵၼ်ၸိူင်ႉၼၼ်တႄႉ မၼ်းမီးလႆႈ၊ ပေႃးပဵၼ်ၸိူင်ႉၼၼ်တႄႉ မၼ်းမီးလႆႈ။ ၵူၺ်းၵႃႈ ဢၼ်သူၸဝ်ႈဝႃႈတင်းလုင်းသြႃႇၼႆႉၵေႃႈမႅၼ်ႈ၊ ဢၼ်လုင်းသြႃႇဝႃႈတင်းသူၼႆႉၵေႃႈ ပဵၼ်ဢၼ်မႅၼ်ႈ။ ၵူၼ်းႁဝ်းၼႆႉ မီးပိင်ႇၺႃႇ ၵႃႈတၢၼ်ႇၼိုင်ႈ မီးပိင်ႇၺႃႇလႄႈ ပေႃးဝႃႈ ဢမ်ႇမီးသတိဝီႇရိယ ပေႃးဢမ်ႇႁဵတ်းတူဝ်လီလီ ဢၵျၢင်ႉဢမ်ႇလီ ပေႃးဢၵျၢင်ႉဢမ်ႇလီၼႆ မၼ်းတိုၼ်းဢမ်ႇထူးဢၼ် ပိင်ႇၺႃႇသူၸဝ်ႈၼၼ်ႉ သွၼ်မႃးၵေႃႈ ဢမ်ႇထူးသင်။ သူၵႃႈၶႂ်ႈမေႃပိင်ႇၺႃႇၼမ်ဢႃႈ ပိူၼ်ႈၵေႃႈဢမ်ႇၼပ်ႉထိုဝ်သူ ပိူၼ်ႈၵေႃႈဢမ်ႇၸႂ်ႉသူႁဵတ်းၵၢၼ်။ ၵွပ်ႈပိူဝ်ႈဝႃႈ မႃႇၼသူယႂ်ႇ တေႃးသသူယႂ်ႇ။ ၵူၼ်းမီးပိင်ႇၺႃႇၼႆႉ တေႃးသယႂ်ႇ မႃႇၼယႂ်ႇ။ တၢင်းႁဵတ်းသမ်ႉ ၵိၼ်လဝ်ႈႁႂ်ႈမဝ်းတင်းဝၼ်းတင်းဝၼ်း။ ပေႃးထၢမ်ၸၼ်ႉလိၵ်ႈတႄႉ လီယွင်ႈယေႃး၊ ၸၼ်ႉလိၵ်ႈတႄႉသုင်ၵျႃႉ။ ၵူၺ်းၵႃႈ တၢင်းႁဵတ်းသမ်ႉဢမ်ႇလီ ဢၵျၢင်ႉသမ်ႉဢမ်ႇလီ ၵိၼ်လဝ်ႈမဝ်းၵႂႃႇၸွမ်းတၢင်း ၵႂႃႇႁိူၼ်းပိူၼ်ႈတၢင်းလႂ်ၵေႃႈ လၢတ်ႈၵႂၢမ်းၵေႃႈ ဢၢႆလဝ်ႈပေႃးမဵၼ်သူပ်း ဢၢႆသူပ်းပေႃးမဵၼ်လဝ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းမိူၼ်တင်းသူဝႃႈတင်းလုင်းသြႃႇ တူဝ်ၼပ်ႉၵႃႈတၢၼ်ႇၼိုင်ႈလီဢႃႈ လုင်းသြႃႇ ပေႃးဢမ်ႇႁဵတ်းၵၢၼ်ၼႆ မၼ်းပဵၼ်သထေးလႆႈမိူၼ်ၵၼ်ၼႃႇ။ ၸႂ်ႈတႄႉၶႃႈယဝ်ႉ။ ဢၼ်သူၸဝ်ႈဝႃႈၼၼ်ႉၵေႃႈ ၸႂ်ႈတႄႉၶႃႈယဝ်ႉ။ ၵူၼ်းႁဝ်းၼႆႉ လူဝ်ႇလႆႈၵႆႉ လူဝ်ႇလႆႈၵႆႉ လူဝ်ႇမီးတၢင်းၶတ်းၸႂ်။ ပေႃးမီးတၢင်းၶတ်းၸႂ် ႁဵတ်းသင်ၵေႃႈ မၼ်းတေလႆႈၶိုၼ်ႈယႂ်ႇမႂ်ႇသုင်။ ပိူၼ်ႈဝႃႈ သဵၼ်ႈတၢင်းဢၼ်ဢမ်ႇပဵၼ်လႆႈၼႃႇ၊ သဵၼ်ႈတၢင်းဢၼ်ဢမ်ႇပဵၼ်လႆႈၼၼ်ႉၼႃႇ ပေႃးၵူၼ်းႁဝ်းႁဵတ်းၼႆ ၵူၼ်းၵေႃႉၼၼ်ႉလႆႈၸိုဝ်ႈသဵင်လီ။ ၵွပ်ႈပိူဝ်ႈမၼ်းၶတ်းၸႂ် ႁႂ်ႈမၼ်းပဵၼ်လႆႈ ႁႂ်ႈမၼ်းႁဵတ်းလႆႈ။ ပေႃးႁဵတ်းလႆႈ ပေႃးပဵၼ်လႆႈၼႆ လႆႈၸိုဝ်ႈသဵင်လီဢႃႈ လႆႈၸိုဝ်ႈသဵင်လီ။ ပေႃးႁဝ်းၵႂႃႇတၢင်း ၵႂႃႇၺႃးတၢင်းယၢပ်ႇၽိုတ်ႇ ၵႂႃႇၺႃးၽင်ႇႁိုၵ်း ၵႂႃႇၺႃးႁူဝ်ႉ ပေႃးႁဝ်းဢမ်ႇၵႂႃႇထႅင်ႈၼႆၵေႃႈ ႁဝ်းၵေႃႈဢမ်ႇၶိုၼ်ႈယႂ်ႇလႆႈဢႃႈ။ ႁဝ်းတေလႆႈဝႄႈသေၵႂႃႇ ႁဝ်းတေလႆႈဝႄႈသေၵႂႃႇ ၵႂႃႇႁႂ်ႈထိုင်တီႈႁဝ်းတေၵႂႃႇၼၼ်ႉ ႁဵတ်းႁႂ်ႈလႆႈ ၵႂႃႇႁႂ်ႈထိုင် ႁဵတ်းႁႂ်ႈလႆႈ ၸင်ႇၵွႆႈဢွင်ႇမႅင်ႇ ၸင်ႇၵွႆႈဢွင်ႇတႄႉ ၸင်ႇၵွႆႈလႆႈၽွၼ်းလီမၼ်းၼႃႇ။ ပေႃးၵႂႃႇၵေႃႈ လူဝ်ႇၵႂႃႇတိၵ်းတိၵ်း ႁဵတ်းတိၵ်းတိၵ်း မိူၼ်ၼင်ႇၼမ်ႉ ၼႂ်းၵမ်ႇၽႃႇၼႆႉ ၼမ်ႉၼႆႉ ၼမ်လိူဝ်ပိူၼ်ႈ။ ၵူၺ်းၵႃႈ ၼမ်ႉၼႆႉ ဢူၼ်ႈဢွၼ်ႇလိူဝ်ပိူၼ်ႈ။ ၽႂ်ၵေႃႈဢမ်ႇႁႄႉၼမ်ႉလႆႈ၊ ဢမ်ႇမီးမိူင်းလႂ်ႁႄႉၼမ်ႉလႆႈၼႃႇ။ မိူင်းၵႃႈၶႂ်ႈၶိုၼ်ႈယႂ်ႇဢႃႈ ဢမ်ႇမီးၽႂ်ႁႄႉလႆႈၼမ်ႉ။ ၵွပ်ႈပိူဝ်ႈဝႃႈ ၼမ်ႉၼႆႉ ဢူၼ်ႈဢွၼ်ႇ ၵတ်းယဵၼ် ၵႂႃႇလႆႈတိၵ်းတိၵ်းဢႃႈ၊ မီးတိၵ်းတိၵ်းဢႃႈ ၼမ်ႉၼႆႉ။ ၼၼ်ႉၼႃႇ ၵူၼ်းႁဝ်းၼႆႉၵေႃႈ လူဝ်ႇလႆႈပဵၼ်ၵူၼ်းဢူၼ်ႈဢွၼ်ႇ၊ လူဝ်ႇလႆႈပဵၼ်ၵူၼ်းၵတ်းယဵၼ်၊ လူဝ်ႇလႆႈပဵၼ်ၵူၼ်းၵႆႉ၊ လူဝ်ႇလႆႈပဵၼ်ၵူၼ်းၶတ်းၸႂ်၊ သိုပ်ႇၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်း။ 1 ဝၼ်း 1 ဝႃး၊ 1 ဝၼ်း 1 သွၵ်ႇ၊ 1 ဝၼ်း 1 ၶိုပ်ႈ၊ တီႈဢၼ်ႁဝ်းတေၵႂႃႇၼၼ်ႉ မၼ်းတိုၼ်းထိုင်၊ မၼ်းတိုၼ်းထိုင်ဢမ်ႇႁၢင်ႉ။ တူင်ႇတႄးတဵင်းတၢၼ်ႇ တႆးတူၼ်ႈတူၺ် ယၢၼ်ႇၵုင်ႇ ႁွင်ႉဝႆႉဝႃႈ မိူင်းယၢၼ်ႇၵုင်ႇၼၼ်ႉ မၼ်းပၢႆႈၵႂႃႇလႂ် ႁဝ်းပႆၵႂႃႇလွႆးလွႆး 1 ဝၼ်း 1 ဝႃး ႁဝ်းၵႂႃႇၵူႈဝၼ်း ပေႃးဝၼ်းၼိုင်ႈမၼ်းၼႃႇ ႁဝ်းၵေႃႈၵႂႃႇထိုင်လႆႈယၢၼ်ႇၵုင်ႇဢေႃႈ။ ၵွပ်ႈပိူဝ်ႈဝႃႈ ယၢၼ်ႇၵုင်ႇၼၼ်ႉ မၼ်းၶၢႆႉ။ ၵူၺ်းၵႃႈ ႁဝ်းၼႆႉ ပေႃးႁဝ်းပႆၵႂႃႇ 1 ဝၼ်း 1 ဝႃး 1 ဝၼ်း 1 ဝႃး ၼႃႇ ႁဝ်းၵေႃႈတိုၼ်းထိုင်ဢေႃႈ။ ပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၼႆႉ လူဝ်ႇမီးတၢင်းၶတ်းၸႂ်၊ လူဝ်ႇမီးတၢင်းယိူင်းဢၢၼ်းမၼ်ႈၵိုမ်း၊ ႁဵတ်းသင်ၵေႃႈ လူဝ်ႇမီးတၢင်းယိူင်းဢၢၼ်းမၼ်ႈၵိုမ်း လႄႈ တေမီးတၢင်းၶတ်းၸႂ်မၼ်ႈၵိုမ်း။ ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း ၵႂႃႇတိၵ်းတိၵ်း သိုပ်ႇၵႂႃႇတိၵ်းတိၵ်း မိူၼ်ၼင်ႇၸၢင်ႉၼၼ်ႉၼႃႇ။ ပေႃးၸၢင်ႉပႆတၢင်းၵႂႃႇ ပေႃးမႃႁဝ်ႇဝုၵ်ႉၼႆ ၸၢင်ႉၵေႃႈ မၼ်းဝၢႆႇတူၺ်း မၼ်းတိူဝ်ႉၼိူဝ်ႉ မၼ်းတိူဝ်ႉၼင် မႃႁဝ်ႇၵေႃႈႁဝ်ႇႁဵတ်းၼၼ်ၼႃႇ။ မၼ်းၵေႃႈၵႂႃႇၸွမ်းသဵၼ်ႈတၢင်းမၼ်း ဢၼ်တေၵႂႃႇၼၼ်ႉ ၵႂႃႇတိၵ်းတိၵ်းၼႃႇ။ ယႃႇပေတူၺ်းမႃႁဝ်ႇ ယႃႇပေထွမ်ႇသဵင်မႃႁဝ်ႇ ပႆၵႂႃႇမိူၼ်ၸၢင်ႉၼၼ်ႉၼႃႇ။ မိူဝ်ႈၼႆႉ ဢဝ်တူဝ်ၼပ်ႉမႃးပၼ်သူၸဝ်ႈၼႆႉ ဢမ်ႇၸႂ်ႈဝႃႈ ႁႂ်ႈသူၸဝ်ႈ ယုမ်ႇငၢႆႈ မိူၼ်ၼင်ႇၵူၼ်း ၶီႈပႅတ်ႉၶီႈလႅၼ် ၸိူင်ႉၼၼ်ဢမ်ႇၸႂ်ႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ် ပွင်ႇလႅင်းၵၼ် ၸီႉၼႄသဵၼ်ႈတၢင်းၵၼ် ဢဝ်တၢင်းႁူႉယိုၼ်ႈပၼ်ၵၼ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးၵူၼ်းၶိူဝ်းလႂ် ၵႆႉလၢတ်ႈၵႆႉၸႃ ၵႆႉႁဵတ်းၵႆႉသၢင်ႈ ပေႃးၵူၼ်းၶိူဝ်းလႂ် ၵႆႉၼႃႇ ၵူၼ်းၶိူဝ်းၼၼ်ႉ တေၶိုၼ်ႈယႂ်ႇဝႆး။ သူၸဝ်ႈ ယႃႇပေတူၺ်းၵႆဢႃႈ၊ သူၸဝ်ႈတူၺ်းထႆးၼႆႉၼႃႇ။ ထႆးၼႆႉ ၶဝ်ႁဵတ်းဢွၵ်ႇမႃး မီးၼႂ်းယူႇထုပ်ႉ မီးၵူႈမဵဝ်း ၵႃႈပဵၼ်တၢင်းႁူႉၵူၼ်းႁဝ်းၼႆႉ။ ပေႃးၶႂ်ႈထွမ်ႇလွင်ႈပၢႆးမၢၵ်ႈမီး ၼႆၵေႃႈ ပဵၼ်ႁေႃးဝႆႉပၢႆးမၢၵ်ႈမီးလၢႆလၢႆ၊ ပေႃးၶႂ်ႈထွမ်ႇပိုၼ်း ၼႆၵေႃႈ ပဵၼ်ပိုၼ်းလၢႆလၢႆ၊ ပိုၼ်းဝၢၼ်ႈပိုၼ်းမိူင်း ပိုၼ်းၽူႈဢွၼ်ႁူဝ် သုၼ်းၸိုဝ်ႇ သုၼ်းဝူး သုၼ်းပိင်း သၢမ်ၸုမ်း သၢမ်မိူင်း ၼႃႇပူဝ်ႇလီႇယၢၼ်ႇ ႁူဝ်ႇၶျီႇမိၼ်း မဝ်ႇၸီႇတုင်း ၸွမ်ၸိုင်ႈလူင်မိူင်းရတ်ႉသျႃး ဢမ်ႇဝႃႈၽႂ်ပဵၼ်ၵူၼ်းၵျႃႉ ဢမ်ႇဝႃႈၽႂ်ပဵၼ်ၵူၼ်းၶႅၼ်ႇ ဢမ်ႇဝႃႈပဵၼ်ၽူႈဢွၼ်ႁူဝ်ဢွင်ႇမႅင်ႇဢွင်ႇမၢၼ် ၽူႈဢွၼ်ႁူဝ်ႁဵတ်းၵၢၼ်မၢၵ်ႈမီးၵေႃႈလီ ၽူႈဢွၼ်ႁူဝ် ၵွပ်ႇၵူႈဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႆႈၶိုၼ်ႈမႃးယဝ်ႉၵေႃႈလီ ပိူၼ်ႈႁဵတ်းဝႆႉၵူႈမဵဝ်းၵူႈမဵဝ်း ၶွႆပိူၼ်ႈၵျႃႉၼႃႇ။ ပီႈၼွင်ႉတႆးႁဝ်းၵေႃႈလူဝ်ႇႁဵတ်း ယႃႇပေယူႇလၢႆ ၽွမ်ႉၵၼ်ႁဵတ်းၼမ်ၼမ် ၽႂ်မေႃႁေႃးလိၵ်ႈတႆးၵေႃႈႁေႃးၼမ်ၼမ် ၽႂ်သဵင်လီ ၵူၼ်းဢၼ်မေႃႁေႃးသဵင်လီသဵင်ဝၢၼ်ၼႃႇ ႁေႃးတိၵ်းတိၵ်း ဢၼ်မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇၵိၼ်တၢင်းၵိၼ်ၼႂ်းလၢၼ်ႉၼၼ်ႉၼႃႇ ပေႃးႁဝ်းၶဝ်ႈလၢၼ်ႉၵႂႃႇၼႆ ႁဝ်းသင်ႇၵိၼ်သင်ၵေႃႈလႆႈ တၢင်းၵိၼ်ၼႆႉၵေႃႈ မၢင်ၵေႃႉၵေႃႈၵျိူၵ်ႈၽဵတ်း မၢင်ၵေႃႉၵေႃႈၵျိူၵ်ႈသူမ်ႈ မၢင်ၵေႃႉၵေႃႈၵျိူၵ်ႈၶူမ် မၢင်ၵေႃႉၵေႃႈၵျိူၵ်ႈဝၢၼ် တၢင်းၵိၼ်ၵေႃႈလိူၵ်ႈၵိၼ်ႁင်းၽႂ်ႁင်းမၼ်း ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၢၼ်ႈမိူင်းၶိုၼ်ႈယႂ်ႇၼႆႉ တၢင်းႁူႉၵေႃႈ ၶဝ်ၵေႃႈ တၢင်းႁူႉၼႆႉၵေႃႈ မိူၼ်လၢၼ်ႉတၢင်းၵိၼ်ၼၼ်ႉၼႃႇ လိူၵ်ႈဢဝ်ၵူၺ်း။ တၢင်းႁူႉ ႁဝ်းၶႂ်ႈႁူႉလွင်ႈသင် ႁဝ်းၵေႃႈလူဝ်ႇလိူၵ်ႈမႃးသႂ်ႇၼႂ်းၵေႃႉႁူဝ်ႁဝ်း။ ႁဝ်းၶႂ်ႈႁူႉလွင်ႈတူဝ်ၼပ်ႉ မၢႆၸၢၵ်ႈလၢတ်ႈ မၢႆၽူင်း ၼႆၵေႃႈ ႁဝ်းၵေႃႈတူၺ်းတိၵ်းတိၵ်း ထွမ်ႇတိၵ်းတိၵ်း ႁႃတိၵ်းတိၵ်း။ ပေႃးႁႃလႆႈမႃးယဝ်ႉ ၼင်ႈဝူၼ်ႉတူၺ်း ၼင်ႈထတ်းသၢင်တူၺ်း ႁႃၼမ်ၼမ် ထွမ်ႇၼမ်ၼမ် တူၺ်းၼမ်ၼမ် တၢင်းႁူႉၼႆႉတေမီးမႃး ၵူႈပၢႆးပၢႆးဢႃႉ။ ပေႃးႁဝ်းၶၢၼ်ႉတူၺ်း ပေႃးႁဝ်းၶၢၼ်ႉထွမ်ႇ မိူၼ်ၼင်ႇ မီးၾႆးယူႇလႄႈ ၽုၺ်ႇ လပ်းသိင်ႇၽိုတ်ႉၽိုတ်ႉၼၼ်ႉၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၽုၺ်ႇၾႆးၾႃႉၼႃႇ ပိူၼ်ႈၽုၺ်ႇႁႂ်ႈလႅင်းဝႆႉ ၵၢင်ၶိုၼ်း သမ်ႉမိူၼ်ၵၢင်ဝၼ်းၼႃႇ။ ၵူၼ်းႁဝ်းၼႆႉၵေႃႈ ပေႃးႁဝ်းဢမ်ႇႁႃတၢင်းႁူႉၼႃႇ ပေႃးႁဝ်းဢမ်ႇႁႃတၢင်းႁူႉၵေႃႈ မိူၼ်ႁဝ်းပိၵ်ႉၽၵ်းတူ ယူႇၼႂ်းႁိူၼ်းလပ်းသိင်ႇၼၼ်ႉၼႃႇ။ ဢွၵ်းဢေႃႁဝ်း ပၢႆးဝူၼ်ႉႁဝ်း ပၺ်ႇၺႃႇႁဝ်း မၼ်းၵႂၢင်ႈလႆႈ မၼ်းၵႂၢင်ႈလႆႈ။ ပေႃးၶႂ်ႈႁႂ်ႈၵႂၢင်ႈ ပေႃးၶႂ်ႈပိင်ႇၺႃႇလီ ပေႃးၶႂ်ႈၺၢၼ်ႇလီ ပေႃးၶႂ်ႈပၢႆးဝူၼ်ႉလီ ပေႃးၶႂ်ႈမီးတၢင်းႁူႉၼမ် ၵေႃႈလူဝ်ႇထွမ်ႇၼမ်ၼမ် လူဝ်ႇတူၺ်းၼမ်ၼမ် လူဝ်ႇဢၢၼ်ႇၼမ်ၼမ် လူဝ်ႇလဵပ်ႈႁဵၼ်းၼမ်ၼမ် မၼ်းတေလိူဝ်မႃးတိၵ်းတိၵ်းၵူၺ်း။ လၢတ်ႈမႃး 15 မိၼိတ်ႉဢႃႉ။ ၵမ်းၼႆႉ တေတူၺ်းပၼ်မၢႆၸၢၵ်ႈလၢတ်ႈ ဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃးၼႆႉၵွၼ်ႇ။ မီးၼမ်ဢႃႉ တေတူၺ်းၵမ်း တေၶိုၼ်းတူၺ်းၶိုၼ်းငဝ်းၵမ်း။ မႂ်ႇသုင်ၶႃႈၼႃႈ၊ တႅမ်ႈၶဝ်ႈမႃးဝႃႈ မႂ်ႇသုင်ၶႃႈ ပေႃႈသြႃႇၼႃႈ။ ၼွင်ႉၶွၼ် ထုင်ႉမဝ်း 093 149 3529။ ဢၼ်ၼၼ်ႉမၼ်းမီး 31 ၶႃႈ၊ 3113 ၼႆႉ ပိူၼ်ႈၸႂ်ႉ။ မႂ်ႇသုင်ၶႃႈ ထုၵ်ႇမႅၼ်ႈယဝ်ႉၶႃႈ။ ၵူၼ်းဝၼ်းတိတ်ႉ လူဝ်ႇတႆႈတဵၼ်းဝၼ်းလႂ်ၶႃႈ။ ၵူၼ်းဝၼ်းဢႃးတိတ်ႉၵေႃႈ လူဝ်ႇတႆႈတဵၼ်းဝၼ်းဢႃးတိတ်ႉ၊ ဝၼ်းၽရိႁတ်ႉ ဝၼ်းသုၵ်း ၼႆႉပဵၼ်ဝၼ်းထွၵ်ႈၶႃႈဢေႃႈ။ မႂ်ႇသုင်ပီမႂ်ႇၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ 094 278 7878 789 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ဢၼ်တီႈဢမ်ႇလီ မီး 27 ၼၼ်ႉ တႄႉၵေႃႈ မၼ်းရုၼ်းရႅင်း၊ 27 ၼႆႉၵေႃႈ မၼ်းလီၵူဝ်ၼႃႇ ၸႂ်ႉလႆႈ။ 082 469 9648 ဢၼ်ၼၼ်ႉလႆႈၶႃႈၼေႃႈ၊ လႆႈၶႃႈ။ ၵူၺ်းၵႃႈ လႆႈသတိ 48၊ 48 ၼႆႉ ဢပျတ်ႈမၼ်း ပေႃးပိူၼ်ႈမႃးၸႂ်ႉႁဝ်း ၵႂႃႇၸွႆႈပိူၼ်ႈၵေႃႈ ယႃႇပေၵႂႃႇ ယႃႇပေၸွႆႈ။ ပေႃးပိူၼ်ႈဝႃႈ ၵမ်ႉပၼ်ၵဝ်လူး ထွၵ်ႇၶၢမ်ႇပၼ်ၵဝ်လူး တႅမ်ႈပၼ်လၢႆးမိုဝ်းၵဝ်လူး ၸိူဝ်းၼႆႉၵေႃႈ ယႃႇပေတႅမ်ႈ ယႃႇပေထွၵ်ႇၶၢမ်ႇ။ ယႃႇပေဢႃႇမၶၢမ်ႇပၼ်ပိူၼ်ႈၼႃႇ။ 48 ၼႆႉ ၸင်ႇၺႃး လႆႈသဵၼ်းပၼ်ပိူၼ်ႈ လႆႈၵမ်ႉထႅမ်ပိူၼ်ႈ။ ပေႃးႁဝ်းၵမ်ႉထႅမ် ၵူၼ်းဢမ်ႇလီၼႃႇ ႁဝ်းၵေႃႈတေၸိုဝ်ႈသဵင်လူႉၸွမ်းမၼ်းဢႃႈ။ ပေႃးႁဝ်းၵႂႃႇၵမ်ႉထႅမ်ၺႃး ၵူၼ်းဢမ်ႇမီးတၢင်းႁူႉ ႁဝ်းၵေႃႈတေတုၵ်ႉၶၸႂ်ၸွမ်းမၼ်းဢႃႈ။ ပေႃးႁဝ်းၵႂႃႇၵမ်ႉထႅမ်ၺႃးၸူၼ် ႁဝ်းၵေႃႈလႆႈယေႃႇ ၸူၼ်ၼႆႉၵႂႃႇဝႃႈ ႁဝ်းၵေႃႈလႆႈယေႃႇလၢႆလၢႆ။ 48 ၼႆႉ တေပဵၼ်ၸိူင်ႉၼၼ် လႆႈသတိလွင်ႈ ႁဝ်းၸၢင်ႈလႆႈသဵၼ်းပၼ်ပိူၼ်ႈ ၵမ်ႉပိူၼ်ႈ ထွၵ်ႇၶၢမ်ႇပိူၼ်ႈ ႁဵတ်းလႄႈ ၸၢင်ႈပဵၼ်လိူင်ႈပဵၼ်လၢဝ်းၸိူင်ႉၼႆၶႃႈ။ ၵမ်းၼႆႉ မႃးထၢမ်ထႅင်ႈၵေႃႉၶႃႈၼေႃႈ။ 099 356 5689။ ဢၼ်ၼႆႉ ၶႅမ်ႉၶႃႈၼႆႉ။ မႂ်ႇသုင်ၶႃႈ ၸွင်ႇလီၶႃႈ လုင်းသြႃႇ လီၶႃႈဢေႃႈ။ လီယဝ်ႉၶႃႈ ၼႃႇ လီတႄႉတႄႉၶႃႈ။ မႂ်ႇသုင်ၶႃႈ 099 498 1910။ ဢၼ်ၼႆႉ ဢမ်ႇလီၶႃႈ။ ဢၼ်ၼႆႉ ပေႃးဝႃႈ 81 ၼႆၵေႃႈ ဢမ်ႇလီ၊ 10 ၼႆၵေႃႈ ဢမ်ႇလီၼႃႇ။ ဢၼ်ၼႆႉ လူဝ်ႇပႅတ်ႈထႅဝ်ၵေႃႈ ႁႃမႂ်ႇၶႃႈဢေႃႈ ၼႃႇ၊ ပႅတ်ႈထႅဝ် ႁႃမႂ်ႇၶႃႈဢေႃႈ။ ဢေႃႈၶႃႈ ၵႃႈၸူဝ်ႈ ပႆႇထၢမ်ၼႆႉ ၵေႃႈတေဢုပ်ႇၵၼ်ၼေႃႈ။ မီးပီႈၼွင်ႉထၢမ်မႃး 094 2299 3994 ၼႃႇ။ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ပိူဝ်ႇၼႆႉ ပိူဝ်ႇမျၢၼ်ႇမႃႇ ဢိၵ်ႇပိူဝ်ႇ လီၶႃႈဢေႃႈ။ ပိူဝ်ႇမျၢၼ်ႇမႃႇၵေႃႈလႆႈ ပိူဝ်ႇထႆးၵေႃႈလႆႈ လီၶႃႈ လီၶႃႈ လီမၢၵ်ႈလႄႈၶႃႈ။ 094 2299 3994 လီ လီတႄႉတႄႉၶႃႈ။ ၸၢႆးၵျေႃႇၼႆႉ ပေႃးႁဝ်းမီးငိုၼ်းၼႆၵေႃႈ ၵႂႃႇလိူၵ်ႈသိုဝ်ႉ ဢၼ်လုင်းသြႃႇတႅမ်ႈပၼ်မိူဝ်ႈၼႆႉၼၼ်ႉ။ မိူဝ်ႈၼႆႉလႄႈ လုင်းသြႃႇတႅမ်ႈပၼ်သူၸဝ်ႈ 289 789 456 635 ၸိူဝ်းၼႆႉၼႆႉ သူၸဝ်ႈၵႂႃႇသိုဝ်ႉၸႂ်ႉ သူၸဝ်ႈမီးငိုၼ်းၼမ်။ ၼွင်ႉၶွၼ်ထုင်ႉမဝ်း 098 024 0159 ဢၼ်ၼႆႉ ဢမ်ႇလီၶႃႈ သုၼ်ၼမ်ၼႃႇ။ ဢၼ်လီၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ လိူၼ်ၼႆႉ ၸွင်ႇတႆႈလႆႈၶႃႈ ၵူၼ်းဝၼ်းတိတ်ႉ တႆႈလႆႈၶႃႈဢေႃႈ။ လိူၼ်ၼႆႉ ပဵၼ်လိူၼ်လတၢမ်ႇ လိူၼ် 5 ၼႆႉ ပဵၼ်လိူၼ်လတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၶႃႈဢေႃႈ။ ၵူၼ်းဝၼ်းသတ်း ၵူၼ်းဝၼ်းၽတ်း ႁႂ်ႈၵူၼ်းဝၼ်းသဝ်တႄႉ ၵၼ်တေႃႇၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းသဝ်တႄႉ ယႃႇပေတႆႈတဵၼ်း ယႃႇပေတႆႈဢၢင်း ပေႃးဝႃႈပဵၼ်လိူၼ်လတၢမ်ႇ။ လိူၼ်လတၢမ်ႇၼႆႉၼႃႇ ပေႃးတႆႈၼႆႉၼႃႇ ပေႃးပဵၼ်မိူင်းႁဝ်းၼႆႉ ပေႃးမီးဝူဝ်းမီးၵႂၢႆးၵေႃႈ ဝူဝ်းၵႂၢႆးဢမ်ႇတၼ်းတၢႆၵေႃႈတၢႆ တူၵ်းၶွင်တူၵ်းၶူး ဝူဝ်းၵႂၢႆးၵေႃႈ လူႉလူႉသုမ်းသုမ်းၶႃႈၼႆႉ။ ပေႃးလိူၼ်လတၢမ်ႇၼႆႉ ပိူၼ်ႈတႆႈတဵၼ်းၶႃႈ။ လိူၼ်ၼႆႉပဵၼ်လိူၼ်လတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၵူၺ်းၶႃႈ။ ၼႂ်းလိူၼ် 5 ၼႆႉၶႃႈၼႃႇ ၼႂ်းလိူၼ် 5 ၼႆႉ ပဵၼ်လိူၼ်လတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၶႃႈ။ ၵူၼ်းဝၼ်းၵျႃႇသပတေး ၵူၼ်းဝၼ်းၸၼေႇ ပဵၼ်လိူၼ်လတၢမ်ႇၶႃႈ။ လိူၼ်လတၢမ်ႇ ၵူၼ်းထႆးၼႆႉ ပိူၼ်ႈဝႃႈ လိူၼ်မီးၶေႃႉ မီးၶေႃႉ မီးၶေႃႉ ၼႆဝႃႈ ၵမ်းလူတ်ႉလူမ်ႉ ၵမ်းၶူဝ်းႁၢႆ ႁဵတ်းၼႆ။ 094 436 89940 ၼႃႇ။ မၼ်းမီး 40 ၼႃႇ 40 ၼႆႉ လီၼႃႇ မၼ်းတေပဵၼ်လွင်ႈ ပိူၼ်ႈလွမ်ၸင်းႁဝ်းၼႃႇ ႁဝ်းၵေႃႈသမ်ႉၵႂႃႇႁူႉလွင်ႈပိူၼ်ႈ ပိူၼ်ႈၵေႃႈသမ်ႉလၵ်ႉၸင်းႁဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ 940 ၼႆႉ ဢမ်ႇလီၸႂ်ႉၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ 094-679-3897။ ဢၼ်ၼႆႉမီး 67 ၶႃႈၼေႃႈ၊ 67 တႄႉ ပိူၼ်ႈၸႂ်ႉၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉ 67 76 ဢၼ်ၼႆႉ ပိူၼ်ႈၸႂ်ႉၼႃႇ။ 1331 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 1221 ၵေႃႈ ပိူၼ်ႈၸႂ်ႉ၊ 1881 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈၼေႃႈ၊ ပိူၼ်ႈၸႂ်ႉၶႃႈ။ မႃးထႅင်ႈၵေႃႉၶႃႈ 094-737-0749။ ဢၼ်ၼႆႉၼႆႉ တုၵ်ႉၶၼႃႇ ၼႆႉ 3773 ၼႆႉ ပေႃးၽႂ်ၸႂ်ႉၼႆႉ တုၵ်ႉၶ တုၵ်ႉၶၼႃႇ၊ တၢင်းတုၵ်ႉၶၼမ်ၼႃႇ။ ပေႃးပဵၼ် 0770 ၼႆႉ သမ်ႉပဵၼ်ယေႃးၵႃႇ ပဵၼ်တၢႆၽၢၵ်ႇ ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်မူၺ်ႈ ၸိူင်ႉၼၼ်။ လီၶႃႈ။ ဢၼ်ၼႆႉ ပႅတ်ႈထႅင်ႈၵေႃႈ ႁႃမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ 061-297-4294။ ဢၼ်ၼႆႉမီး 12 ၼေႃႈ၊ 12 ၼႆႉ ပိူၼ်ႈၸႂ်ႉၶႃႈ။ ပေႃးၸႂ်ႉ 12 ၼႆႉ မၼ်းဢမ်ႇမီးငိုၼ်းလႆႈ၊ မၼ်းဢမ်ႇမီးငိုၼ်းလႆႈၼႃႇ။ ႁဵတ်းၵၢၼ်လၢႆလိူၼ်လၢႆပီၵေႃႈ မိူၼ်ၵဝ်ႇၵႃႈ၊ ၵၢၼ်ၵေႃႈလႆႈ ငိုၼ်းၵေႃႈလႆႈ တႄႉဢမ်ႇမီးလႆႈ၊ ဢမ်ႇမီးလႆႈ သဵင်ႈၸွမ်းတႄႉ။ 094-718-9456။ မၼ်းၵႂႃႇလူႉပႅတ်ႈတီႈ 18 ၶႃႈၼႆႉ။ 18 ၼႆႉ ဢပျတ်ႈပိူၼ်ႈဝႃႈ လႆႈသတိ လွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႆၶႃႈ၊ လွင်ႈသတိ ဝႆႉသတိၼေႃႈ။ ပေႃးလိူဝ်ၼၼ်ႉတႄႉ လီၶႃႈ။ 085-539-672။ ဢၼ်ၼႆႉ ပိူၼ်ႈၸႂ်ႉၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ 6776 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 7227 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ။ 097 ၼေႃႈ 984-8292 ၼႃႇ ၸႂ်ႉလႆႈၶႃႈ။ 094-606-5589 ၼေႃႈ။ မၼ်းၶႅမ်ႉ 606 ၼႆႉ မၼ်းၶႅမ်ႉၶႃႈၼႃႇ၊ 50 မီးတူဝ်လဵဝ်ၵူၺ်း။ 064-889-4492 ၼေႃႈ။ ဢၼ်ၼၼ်ႉလီၶႃႈ။ ပေႃးဝႃႈ ႁဝ်းလိူၵ်ႈၸႂ်ႉလႆႈၼႆၵေႃႈ လိူၵ်ႈၸႂ်ႉတူဝ်မီးငိုၼ်းမၼ်း။ ဢၼ်တီႈမီးငိုၼ်းၼမ်ၼႆႉ 289-789-456၊ 635 ၸိူင်ႉၼႆ။ ပေႃးၸႂ်ႉၸိူင်ႉၼႆတႄႉ မီးငိုၼ်းၼမ် မီးငိုၼ်းၼမ်။ 094-2266-0274။ ၼႂ်း 60 ၵပ်း 02 ၼႆႉတႄႉ ဢမ်ႇလီၶႃႈ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 082-480-3586။ ဢၼ်ၼႆႉၵေႃႈ မၼ်းပဵၼ် 80 03 ၼႆႉ ဢမ်ႇပႆႇလီၶႃႈ။ 088-567-965။ ဢၼ်ၼႆႉ ဢမ်ႇလီၶႃႈ။ 67 76 ၼႆႉ ဢမ်ႇလီသေဢိတ်းၶႃႈ။ 67 76 ၼႆႉ ပိူၼ်ႈဝႃႈ မူၺ်ႉလူင်ၶႃႈ ၼႃႇ ယႃႇပေၸႂ်ႉ ဢဝ်ပႅတ်ႈႁေ ႁႃမႂ်ႇၶႃႈ။ တႃႇတူဝ်ၸဝ်ႈၵဝ်ႇလီ တႃႇၼႃႈႁိူၼ်းၸဝ်ႈၵဝ်ႇလီ တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇလီၼၼ်ႉ ၶတ်းၸႂ်ၸႂ်ႉဢၼ်လီမၼ်းၶႃႈ။ ပေႃးဢမ်ႇလီ ယႃႇပေၸႂ်ႉ ၼႃႇ၊ ပေႃးဢမ်ႇလီ ယႃႇပေၸႂ်ႉ၊ လိူၵ်ႈၸႂ်ႉဢၼ်လီ။ 085-524-7741 ဢၼ်ၼႆႉလီၶႃႈ ၸႂ်ႉလႆႈယူႇ။ 089-266-5161 ဢၼ်ၼႆႉၵေႃႈလီၶႃႈ။ 099-1258-489 မၼ်းပဵၼ် 1221 ၼႆႉ ပဵၼ်ၸႂ်ႉၶႃႈ။ ဢဝ်ပႅတ်ႈႁေ 1221 ၼႆႉ ပဵၼ်ၸႂ်ႉ မၼ်းလီၶႃႈ။ 096-909-8894 ၼႃႇ ဢၼ်ၼႆႉ ၸႂ်ႉလႆႈၶႃႈ။ ပေႃးဝႃႈ ၼႂ်းသုၼ်ၼႆႉ 05 တင်း 09 ၼႆႉ မၼ်းပဵၼ်ၽေးတေႃႇၵူၼ်းႁဝ်း မၼ်းပဵၼ်ၽေးတေႃႇၵူၼ်းၸႂ်ႉၼႃႇ ၵေႃႈၸိူင်ႉၼၼ်ၵေႃႈၸႂ်ႉလႆႈ။ 062-964-3687 ဢၼ်ၼႆႉလီၶႃႈ လီ။ 099-294-4985 ၼႆႉၵေႃႈလႆႈၶႃႈ။ 080-531-5685 ဢၼ်ၼႆႉမီး 31 ၶႃႈ။ 3113 ၼႆႉ ပဵၼ်ၸႂ်ႉၶႃႈ မၼ်းမီးလၢပ်ႈၶႃႈ။ 3113 ၼႆႉ မီးလၢပ်ႈ ယဝ်ႉၵေႃႈ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇၶႃႈ။ 3113 ၼႆႉ မၼ်းမီးလၢပ်ႈ ဢဝ်ပႅတ်ႈႁေ ယဝ်ႉၵေႃႈ ႁႃမႂ်ႇ ထႅင်ႈၵေႃႉ 082-73-67-76-4 ဢၼ်ၼၼ်ႉ ဢမ်ႇလီၶႃႈ ဢမ်ႇလီလႃးလႃး။ 27 ၵေႃႈဢမ်ႇလီ 73 ၵေႃႈဢမ်ႇလီ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢၼ်ၼၼ်ႉတႄႉ ဢမ်ႇလီၼေႃႈ ႁႃမႂ်ႇၶႃႈလႃႈ။ ယဝ်ႉၵေႃႈ 090-410-4684 ဢၼ်ၼႆႉၵေႃႈ ဢမ်ႇလီၶႃႈ ၼႃႇ ဢမ်ႇလီ။ 090-410-04684 ဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ ႁႃၶႅမ်ႉၶႅမ်ႉၶႃႈ။ 065-478-5198 ဢၼ်ၼႆႉတေလီၶႃႈ လီၶႃႈ။ 094-792-5869 ဢၼ်ၼႆႉလီၶႃႈ လီဢႃႈ။ ဢၼ်ၼႆႉ ၸိူင်ႉၼႆတႄႉ လီတႄႉတႄႉၼႃႇ ၸႂ်ႉၵႂႃႇလႃႈ။ ပေႃးဝႃႈ 69 ၼႆႉ လႆႈငိုၼ်းလီၼႃႇ၊ 69 96 ၼႆႉ လႆႈငိုၼ်းလီၼႃႇ။ 084-660-0575 ၼေႃႈ။ လီၶႃႈ သုၼ်ၼမ်ၼႃႇ။ လိူၵ်ႈၸႂ်ႉတူဝ်လီမၼ်း လိူၵ်ႈၸႂ်ႉဢၼ်လီမၼ်း။ တူဝ်ၼပ်ႉလီ ၼႃႇ။ တူဝ်ၼပ်ႉလီၼႆႉ မၼ်းႁဵတ်းႁႂ်ႈၸဝ်ႈၶွင်မၼ်းမၢၵ်ႈမီးၼႃႇ။ ၼႂ်းၵမ်ႇၽႃႇၼႆႉ ရႁတ်ႉဝၢၼ်ႈမိူင်းၼႆႉ မိူင်းသိင်ႇၵပူဝ်ႇၼႆႉ 065 ၼႃႇၶႃႈ။ 65 ရႁတ်ႉမိူင်းၶဝ်ၼႃႇ။ ရႁတ်ႉ ၼမ်ႇပၢတ်ႈၽူင်း မၢႆၸၢၵ်ႈလၢတ်ႈၼႂ်းမိူင်းၶဝ်ၼႆႉ 65။ ၵွပ်ႈပိူဝ်ႈၼၼ်ၼႆ မိူင်းၶဝ်ၼႆႉ မိူင်းလဵၵ်ႉလဵၵ်ႉၵွၼ်ႇၵူၺ်း ပဵၼ်မိူင်းမၢၵ်ႈမီးၼႃႇ ပဵၼ်မိူင်းမၢၵ်ႈမီးတႄႉတႄႉဝႃႈဝႃႈ။ မိူင်းထႆးၼႆႉသမ်ႉ မိူင်းထႆးဢၼ်ႁဝ်းၶႃႈယူႇၼႆႉသမ်ႉ ရႁတ်ႉမိူင်းၶဝ်ၼႆႉသမ်ႉ 66 ၼႃႇၶႃႈ။ 66 သွင်တူဝ်ၶႃႈၼႃႇ 66 ၼႃႇ။ တႄႇဝႃႈ မိူင်းထႆးၼႆႉ ပဵၼ်မိူင်း ၸိူၵ်ႈလွင်ႈၵျေႃႇၼႃႇ လွင်ႈၵျေႃႇ လွင်ႈပျေႃႇ လွင်ႈမူၼ်ႈ။ ပေႃးဝႃႈ 6 ၼႆႉ ပဵၼ်လွင်ႈ ပၢႆးသၢႆႈ ပၢႆးၸႂ် လွင်ႈဢုပ်ႇလွင်ႈလၢတ်ႈ လွင်ႈႁွင်ႉၵႂၢမ်း လွင်ႈတဵၼ်ႈလွင်ႈဝႅၼ် လွင်ႈပျေႃႇလွင်ႈမူၼ်ႈၶႃႈ ႁူၵ်းၼႆႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းမိူင်းထႆးၼႆႉ မိူင်းၶဝ်ၼႆႉ ႁူၵ်းႁူၵ်းၶႃႈၼႃႇ။ တူၺ်းဢဝ်သွင်တူဝ်ၵူၺ်း မီးႁႅင်းၵႃႈႁိုဝ်ၼႃႇ မီးႁႅင်းၵႃႈႁိုဝ်။ မိူဝ်ႈလဵဝ်ၼႆႉၵေႃႈ ၼႂ်းမိူင်းတႆးႁဝ်းၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ၸႂ်ႉၽူင်း တဵမ်ဝၢၼ်ႈတဵမ်မိူင်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁူႉၼႆႉၵေႃႈ သူၸဝ်ႈၵေႃႈ လဵပ်ႈႁဵၼ်းတူၺ်းၼႃႇ။ ၸႂ်ႉမႃး 3 ပီၼႃႇ။ ၵူၼ်းၼၼ်ႉ ၸႂ်ႉမႃး 3 ပီၼၼ်ႉ ႁဝ်းဢမ်ႇလူဝ်ႇၵႂႃႇထၢမ် မၢႆၸၢၵ်ႈလၢတ်ႈသူပဵၼ်ဢီႈသင် ႁဝ်းဢမ်ႇလူဝ်ႇထၢမ်။ ႁဝ်းၵွႆးလၵ်ႉတူၺ်းႁဵတ်းၼၼ် ႁဝ်းၵေႃႈႁူႉဢႃႉ။ ၵူၼ်းတီႈမၢႆၽူင်းလီၼၼ်ႉၼႃႇ ၶၢဝ်းတၢင်း 3 ပီၼႆႉ ၶဝ်တေလၢၵ်ႇလၢႆး၊ ၵၢၼ်ပၢႆးမၢၵ်ႈမီးၶဝ်တေလီ၊ လွင်ႈယူႇသဝ်းၶဝ်တေလီ၊ ၼႃႈႁိူၼ်းၶဝ်ၵေႃႈတေလီ၊ လွင်ႈၵပ်းသိုပ်ႇၵူၼ်း လွင်ႈပၢႆးၵပ်းသိုပ်ႇၵူၼ်းၶဝ်ၵေႃႈၶႅမ်ႉၼႃႇ။ ပၢႆးၵပ်းသိုပ်ႇၵူၼ်းၼႆႉ မၼ်းလမ်ႇလွင်ႈၼႃႇ မၼ်းလမ်ႇလွင်ႈ။ ၵူၼ်းႁဝ်းၼႆႉ ပေႃးမေႃၵပ်းသိုပ်ႇပိူၼ်ႈ ပေႃးမေႃဢူၼ်ႈဢွၼ်ႇၼႆ မၼ်းမိူၼ်ၼင်ႇၼမ်ႉ မၼ်းလူမ်ႉလႅဝ်သေပွၵ်ႈ။ ပေႃးၵူၼ်းဢမ်ႇမေႃၵပ်းသိုပ်ႇပိူၼ်ႈၼႆ ၵႃႈတၢင်းၼိုင်ႈပဵၼ်ၵူၼ်းမီး ပိူၼ်ႈမႃးပွၵ်ႈ ပိူၼ်ႈၵေႃႈဢမ်ႇမႃးထႅင်ႈဢႃႉၼႃႇ။ ၵႃႈတၢင်းၼိုင်ႈၶၢႆတၢင်းၶၢႆၶႅမ်ႉ ၶွင်ၶၢႆၶဝ်ၵေႃႈလီၶႅမ်ႉ ၵူၺ်းၵႃႈၵူၼ်းသိုဝ်ႉၼၼ်ႉ ပေႃးမႃးပွၵ်ႈ ဢမ်ႇၶႂ်ႈမႃးထႅင်ႈဢႃႉ၊ ပေႃးသိုဝ်ႉပွၵ်ႈ ဢမ်ႇၶႂ်ႈသိုဝ်ႉထႅင်ႈဢႃႉ။ ၵွပ်ႈပိူဝ်ႈဝႃႈ ပၢႆးၵပ်းသိုပ်ႇၶဝ်ဢမ်ႇလီၼႃႇ၊ လွင်ႈၵပ်းသိုပ်ႇၵၼ်ၼႃႇ လွင်ႈမေႃၶဝ်ႈႁႃၵၼ် လွင်ႈမေႃသူႇၸႂ်ၵၼ် လွင်ႈမေႃဢုပ်ႇၵၼ် လွင်ႈမေႃႁပ်ႉတွၼ်ႈၵၼ် မၼ်းပဵၼ်လွင်ႈလမ်ႇလွင်ႈ ၼႂ်းၸၢတ်ႈပၢၼ်ၵူၼ်းႁဝ်း။ ၵူၼ်းဢၼ်မီးမၢႆၸၢၵ်ႈလၢတ်ႈ တူဝ်ၶႅင်ၶႅင်မၼ်းၵေႃႈ မၼ်းမိူၼ်ၼင်ႇလဵၵ်းၼၼ်ႉၼႃႇ။ လဵၵ်းၼႆႉၶႅင် ၶႅင်ၵႃႈတၢင်ႇ ပေႃးၶႅင်ၵႃႈတၢင်ႇၼႆ ၽႂ်ၵေႃႈဢမ်ႇၶႂ်ႈၶဝ်ႈၸွမ်းမၼ်းၼႃႇ ၼႃႇ ၽႂ်ဢမ်ႇၶႂ်ႈၶဝ်ႈၸွမ်းမၼ်း။ ၵူၼ်းဢၼ်မီးတူဝ်ၼပ်ႉ ၶႅင်ၶႅင်ၼၼ်ႉၵေႃႈ ၽႂ်ၵေႃႈဢမ်ႇၶႂ်ႈႁဵတ်းၵေႃႉမၼ်း၊ ၽႂ်ၵေႃႈဢမ်ႇၶႂ်ႈၸွႆႈမၼ်း၊ ၽႂ်ၵေႃႈဢမ်ႇၶႂ်ႈဢုပ်ႇၸွမ်းမၼ်း ပဵၼ်ၸိူင်ႉၼၼ်။ တူဝ်ၼပ်ႉၼႆႉ တူဝ်ၼပ်ႉမဵတ်ႉတႃႇၼႆႉ 624 426 ပိၼ်ႈၵႂႃႇပိၼ်ႈမႃး လႆႈႁူၵ်းၵမ်းၶႃႈ။ ဢၼ်ၼႆႉပဵၼ်တူဝ်မဵတ်ႉတႃႇ ပဵၼ်တူဝ်မဵတ်ႉတႃႇလီၶႃႈ။ 624 426 ၶႃႈၼႃႇ။ ပေႃးပဵၼ်ၵူၼ်းၸၢႆး မီး 25 ၵေႃႈဝႃႈၶႅမ်ႉတႄႉတႄႉ။ ပေႃးပဵၼ်မႄႈယိင်း မီး 24 ၵေႃႈဝႃႈၶႅမ်ႉတႄႉတႄႉၼႃႇ။ ၵူၺ်းၵႃႈ မႄႈယိင်းၼႆႉ မီးသွင်ၵူႈ မီးသၢမ်ၵူႈ တီႈဝႃႈ လူဝ်ႇတႄႉတႄႉ။ 62 26 မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ။ 24 42 လၵ်းလႅမ် လႄႈ မီးငိုၼ်း တၢင်းႁၵ်ႉလီ။ 29 92 ပိူၼ်ႈတူၺ်းႁၢင်ႈလီၼႃႇ၊ ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈတႅတ်ႈၼႅတ်ႈ လွႆးၶူဝ်းၵေႃႈမႂ်ႇ ထူႁိူၼ်းၵေႃႈမူတ်းသႂ်။ ဢၼ်ၼႆႉၵေႃႈ မၼ်းၵေႃႈပဵၼ်တူဝ်ၸွႆႈ ပုၼ်ႈတႃႇၼၢင်းယိင်းၶဝ် သၢမ်ၵူႈၼႆႉၼႃႇ ၶႅမ်ႉၵႄႈ။ 62 26 ၵေႃႈ တႃႇၼၢင်းယိင်းၶႅမ်ႉၵႄႈ၊ 92 29 ၵေႃႈ တႃႇၼၢင်းယိင်းၶႅမ်ႉၵႄႈ၊ 42 24 ၼႆႉၵေႃႈ တႃႇၼၢင်းယိင်းၶဝ်ၶႅမ်ႉၵႄႈၼႃႇ။ ၶႅမ်ႉတႄႉ ၵွပ်ႈပိူဝ်ႈၼၢင်းယိင်းၼႆႉ လူဝ်ႇလႆႈမီးပိင်ႇၺႃႇ လူဝ်ႇလႆႈမီးလွင်ႈယဵၼ်ႇငႄႈ။ ယဵၼ်ႇငႄႈၼႆႉ မီးသၢမ်မဵဝ်းၼႃႇ၊ တူဝ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈ၊ သူပ်းယဵၼ်ႇငႄႈ။ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ တႄႉၼႃႇ ပေႃးသူပ်းယဵၼ်ႇငႄႈ။ ၸႂ်ယဵၼ်ႇငႄႈ ဢၼ်ဝႃႈၸမ်ႉ မေႃႁူႉတီႈသုင်တီႈတႅမ်ႇ မေႃႁူႉတီႈလႄႈၶၢဝ်းယၢမ်း ၸႂ်ယဵၼ်ႇငႄႈ။ တူဝ်ယဵၼ်ႇငႄႈ ပိူၼ်ႈလွမ်တူၺ်းႁဝ်း သေႇၶျႃႇလႅပ်ႈလွႆႉ ႁၢင်ႈၽၢင် မိူၼ်ၼင်ႇ လီႁၵ်ႉ လီယူႇသေႇ မူတ်းသႂ်ၸိုၼ်ႈပၢင်ႇ ႁၢင်ႈလီလႅပ်ႈလဝ်း ဢူၼ်ႈဢွၼ်ႇ မေႃႁူႉတီႈသုင်တီႈတႅမ်ႇ မေႃႁူႉတီႈလိုၵ်ႉတီႈတိုၼ်ႈ မေႃႁူႉၽူႈယႂ်ႇၵူၼ်းလူင် လႄႈ ၵူၼ်းသႅၼ်းလဵဝ်ၵၼ် လႄႈ ၵူၼ်းလဵၵ်ႉလိူဝ်ႁဝ်း မေႃၸႅၵ်ႇၽေထတ်းသၢင် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈယႂ်ႇငႄႈၼၼ်ႉ မီးသၢမ်မဵဝ်း ၼႃႇ။ ၵမ်းၼႆႉ တူၺ်းႁႂ်ႈၵမ်းၵွၼ်ႇ။ မၢၵ်ႇၵႆႇမီးယူႇ သွင်ဢၼ် သၢမ်ဢၼ်ၼႃႇ။ 0846392296 ဢၼ်ၼႆႉလီၵႃႈ။ 0992722947 ဢၼ်ၼႆႉမီး 27 ၼေႃႈ။ 27 ၼႆႉ ၵမ်ၸႂ်ဢႃႈ။ လုင်းသြႃႇဝႃႈတႄႉ ဢမ်ႇလူဝ်ႇၸႂ်ႉၼႃႇ။ ၵေႃႈၵမ်ၸႂ်ၼႃႇ။ 0629748896 ဢၼ်ၼႆႉလီယူႇ။ 062978992 ဢၼ်ၼႆႉၵေႃႈလီၶႃႈ။ 0986756966 ဢၼ်ၼႆႉမီး 67 ဢႃႈ။ 67 တႄႉ ပဵၼ်ၸႂ်ႉၶႃႈ ယႃႇပေၸႂ်ႉ။ 099426948545 ၼႃႇ ဢၼ်ၼႆႉလီၶႃႈ ၸႂ်ႉလႆႈ။ 0954724192 မၼ်းမီး 27 ၶႃႈ။ 27 ၼႆႉ ပဵၼ်ၸႂ်ႉၵၼ်ၶႃႈၼေႃႈ။ 0617525944 တူဝ်ငိုၼ်းမၼ်းၼႆႉ ၵႄႇဢိတ်းၼိုင်ႈ မၼ်းလူဝ်ႇႁႂ်ႈမီးတူဝ်ငိုၼ်းႁႂ်ႈၵူႈၼႃႇ။ တူဝ်မီးငိုၼ်းၼႆႉ မိူၼ်ၼင်ႇ 28 82 78 87 64 46 36 63 24 42 96 69 ၼႃႇ။ တူဝ်မီးငိုၼ်းၸိူဝ်းၼႆႉ လူဝ်ႇမီးႁႂ်ႈၵူႈ။ ဢၼ်ၼႆႉ မၼ်းပႃးတူဝ်မီးငိုၼ်းမၼ်းၼႃႇ။ သင်မီးတူဝ်မီးငိုၼ်းႁႂ်ႈၵူႈၼႆ မၼ်းၶႅမ်ႉဢေႃႈၼႃႇၶႃႈ။ ၵူၺ်းၵႃႈ တူဝ်လဵဝ်ၼႆႉ တူၺ်းၵႂႃႇ မၼ်းပႃးတူဝ်မီးငိုၼ်းမၼ်းၼႃႇ။ မိူၼ်ၼင်ႇ မၼ်းမီးငိုၼ်း ပေႃးႁဝ်းၽုၵ်ႇမၢၵ်ႇမႆႉ ပေႃးႁဝ်းၽုၵ်ႇတူၼ်ႈမႆႉ မၼ်းမၢၵ်ႇ ႁဝ်းၵေႃႈၸၢင်ႈၽုၵ်ႇႁႂ်ႈသင်ၼႃႇ တူၼ်ႈမႆႉၼၼ်ႉၼႃႇ။ ႁဝ်းၶႂ်ႈၵိၼ်မၢၵ်ႇမႆႉ ႁဝ်းၽုၵ်ႇမႃး ႁဝ်းထုၼ်ႇၽုၵ်ႇပဵၼ်တူၼ်ႈမၢၵ်ႇၸွၵ်းမၢၵ်ႇဝၢၼ် တႄႉမၼ်းမၢၵ်ႇပၼ်ႁဝ်းဢႃႈ ႁဝ်းၸၢင်ႈၽုၵ်ႇႁႂ်ႈသင်ၼႃႇ။ ဢထိပ်ႉပႄႇမိူၼ်ၵၼ်ၼႃႇ။ ႁဝ်းၸႂ်ႉမၢႆၽူင်း ႁဝ်းၶႂ်ႈမီးငိုၼ်းၼႆၸႂ်ႉၼႃႇ။ ပေႃးမၼ်းမီးငိုၼ်း ႁဝ်းၵေႃႈၸၢင်ႈၸႂ်ႉႁႅင်းဢႃႈ ၼႃႇ တႄႉယႃႇပေၸႂ်ႉႁႅင်း။ 0628577269 ဢၼ်ၼၼ်ႉလီၶႃႈ။ 782 ၼႆႉ မီးငိုၼ်းၼမ်ၸႃႉ။ 0885796496 ၼေႃႈ ဢၼ်ၼႆႉၵေႃႈလႆႈ ၸႂ်ႉလႆႈ။ 0966459866 ၼႃႇ လႆႈၶႃႈ ဢၼ်ၼႆႉလႆႈ လီဢႃႈ။ 0805315685 ၼႃႇ မၼ်းမီး 31 ၶႃႈ။ 31 ၼႆႉ ပဵၼ်ၸႂ်ႉၶႃႈ။ 0617049726 ဢၼ်ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0942832865 ၼႃႇ လီယူႇ။ ဢၼ်ၼႆႉလီၶႃႈ 28 ၼႆႉ မီးငိုၼ်းၼမ်ဢႃႈ။ 65 ၵေႃႈလီယူႇၼႃႇ။ 65 ၼႆႉၵေႃႈ ပဵၼ်ၵူၼ်းလီဢႃႈ ပဵၼ်ၵူၼ်းမေႃဝူၼ်ႉ မေႃၶိုင် မေႃပွင် ၼႃႇ လီၶႃႈ။ 0846675400 ၼၼ်ႉ ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈ မီး 67။ 0811696852 ၸႂ်ႉတူၺ်းလႄႈၼႃႇ ၸႂ်ႉတူၺ်းလႄႈ ၸႂ်ႉၵႂႃႇတၼ်းတၼ်းၼႃႇ ၸႂ်ႉၸွမ်းသတိဝီႇရိယၸွမ်း ၸႂ်ႉၸွမ်းသတိဝီႇရိယၸွမ်းၼႃႇ။ ပေႃးႁဝ်းၸႂ်ႉ ႁဝ်းသတိတူၺ်းၸွမ်း ၶၢဝ်းတၢင်း 1 ပီ ပဵၼ်ၸိူင်ႉႁိုဝ်၊ 2 ပီ ပဵၼ်ၸိူင်ႉႁိုဝ်၊ 3 ပီ ပဵၼ်ၸိူင်ႉႁိုဝ်ၼႃႇ။ ပေႃး 3 ပီၼႆႉ ဢမ်ႇႁၼ်ဢၵျူဝ်း မႃးထိုင်ပႅတ်ႈထႅင်ႈၼႃႇ။ ႁႃမႂ်ႇ 0626958656 ဢၼ်ၼႆႉလီၶႃႈ။ 0991790403 ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးၶႂ်ႈလီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယွၼ်းလီၵၼ်ၼႆၵၼ်ၼႆႉ သိပ်းမူင်း ပေႃးတေလႆႈဢဝ် မိူဝ်ႈၽုၵ်ႈ ၵႂႃႇႁူပ်ႉၵၼ်ထႅင်ႈၶႃႈၼေႃႈ။ လိုဝ်ႈႁိူဝ်ႉၵၼ် တူၺ်းထႅင်ႈၵွင်ႈ 084-807-5967။ ဢၼ်ၼႆႉဢမ်ႇလီၶႃႈ မၼ်းမီး 67၊ 67 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈ။ ပိူၼ်ႈၸႂ်ႉ 67 76 ၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်ဢႃႈ မူၺ်ႉမူတ်းဢႃႈၼေႃႈ။ 096-955-1535 ဢၼ်ၼႆႉလီၶႃႈ လီဢႃႈ။ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ပီမႂ်ႇ ႁႂ်ႈယူႇလီမီးငိုၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေဢွၼ် တွၼ်းသေၵဝ်ႇၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။